မႂ်ႇသုင်ထိုင် ဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၶၢဝ်ႇ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်းတဵၵ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵႂႃႇ ဝၼ်းတၢင်းမိူဝ်းၼႃႈလႄႈ ၼင်ႇႁိုဝ်တေလႆႈႁၼ်ဝီႇတီႇဢူဝ်ႇမႂ်ႇမႂ်ႇၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးသႂ်ႇပိုၼ်းလင် ၵူးၵိူဝ်ႇမိတ်ႉ ၼႆၶႃႈၼေႃႈ။ ၵူးၵိူဝ်ႇမိတ်ႉၼႆႉ မၼ်းပဵၼ် ၵူးၵိူဝ်ႇ ဢၼ်တီႈဢၼ်ႁဝ်းသွၼ်လိၵ်ႈၼႆၶႃႈၼေႃႈ၊ သွၼ်လိၵ်ႈၼိူဝ်ဢွၼ်ႇလၢႆးၶႃႈၼႃႈ၊ သွၼ်လိၵ်ႈႁဵတ်းမၢင်ၵုမ်ႇၸိူဝ်းၼႆႉၶႃႈၼႃႈ၊ မၢင်ၵေႃႉ မၢင်ၸုမ်း မၢင်တီႈ မၢင်တၢင်း ၶဝ်တေၸႂ်ႉၸိူင်ႉၼၼ်ၶႃႈၼေႃႈ။ မၼ်းမီးလွၵ်းလၢႆးသႂ်ႇပိုၼ်းလင်ၶွင်မၼ်းၼႆၶႃႈၼေႃႈ။ မၢင်သင်ၸဝ်ႈဝႃႈ ႁဝ်းလႆႈသႂ်ႇပိုၼ်းလင် ဢၼ်ႁဝ်းမီးယူႇ ဢၼ်တီႈႁဝ်းယူႇၸိူဝ်းၼၼ်ႉၼႆ ႁဝ်းလၢႆႈလႆႈၼႆၶႃႈၼေႃႈ။ ပီႈၼွင်ႉၶဝ် တေယၢမ်ႈၸႂ်ႉၵၼ်ၶႃႈၼေႃႈ။ သင်ဝႃႈပႆႇယၢမ်ႈၸႂ်ႉၼႆၵေႃႈ မႃးႁဝ်းၶႃႈၵႂႃႇလႄႇၽိုၼ်းၸွမ်းၵၼ်လႆႈၶႃႈၼေႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ် တူၺ်းႁၼ် တူၺ်းႁႂ်ႈ တူၺ်းပၼ်ဝီႇတီႇဢူဝ်ႇ ႁႂ်ႈပေႃးသုတ်းၶႃႈၼေႃႈ။ ၼင်ႇႁိုဝ်တေႁူႉတီႈပွင်ႇမၼ်းလီလီၼၼ်ႉၼႆၶႃႈၼေႃႈ။ ၼၼ်ႉမႃးၶႃႈ လႄႇၽိုၼ်းၸွမ်းလႆႈၶႃႈ။ သင်ဝႃႈၶဝ်ႈမႃးၼႂ်းၼႃႈၾူၼ်းႁဝ်းၶႃႈယဝ်ႉၼႆ ၶဝ်ႈၵႂႃႇတီႈၼႂ်း ပလေးသတူဝ်း ၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ တႅမ်ႈႁႃ ၵူးၵိူဝ်ႇမႅပ်ႉ ၼႆၶႃႈၼေႃႈ။ တေႁၼ်ဢၼ်ၶိုၼ်ႈမႃးၼႆၶႃႈၼေႃႈ။ ၵူးၵိူဝ်ႇမႅပ်ႉ။ သင်ဝႃႈလူတ်ႇယဝ်ႉၼႆၵေႃႈ ပိုတ်ႇၶဝ်ႈၵႂႃႇလႆႈၶႃႈၼႃႈ။ ပိုတ်ႇၶဝ်ႈၵႂႃႇ ဢမ်ႇၼၼ်ၵေႃႈ ၵႂႃႇၶဝ်ႈတီႈၼႃႈၾူၼ်းႁဝ်းၵေႃႈလႆႈၼႆၶႃႈၼေႃႈ။ ၶဝ်ႈတီႈၼၼ်ႈၼႆၶႃႈၼေႃႈ။ ပေႃးႁၼ်မႃးၸိူင်ႉၼႆၼႆ ဢၼ်ၼႆႉတေပဵၼ်တွၼ်ႈတႃႇၵူၼ်း တီႈဢၼ်တင်ႈၸုမ်းၼႆၶႃႈၼေႃႈ။ ယဝ်ႉ လွၵ်းၽၢၵ်ႇတၢင်းၼႆႉသမ်ႉ ပဵၼ်တွၼ်ႈတႃႇလုၵ်ႈႁဵၼ်း ၽူႈၶဝ်ႈၸုမ်းၼႆ ၸိူင်ႉၼႆၶႃႈၼေႃႈ။ ၶႃႈတေၶဝ်ႈၵႂႃႇတီႈဢၼ်လွၵ်းဢၼ် ၽူႈတင်ႈၸုမ်းၼႆႉၵွၼ်ႇၼေႃႈ။ တီႈလုၵ်ႈႁဵၼ်းၼႆႉ ၶႃႈပႆႇၶဝ်ႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈ၊ မႃးတီႈၼႆႈၶႃႈၼေႃႈ။ သင်ဝႃႈၶဝ်ႈမႃးတီႈၼၼ်ႈၼႆ တေႁၼ်ႁၢင်ႈႁဝ်းၶႃႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းၶဝ်ႈၵႂႃႇတီႈၼႆႈၶႃႈ၊ ၶဝ်ႈတီႈၼႆႈၶႃႈၼေႃႈ။ ပေႃးၶဝ်ႈတီႈၼၼ်ႈၼႆ မၼ်းတေႁၼ်ဢွၵ်ႇမႃးႁၢင်ႈ တေဢွၵ်ႇမႃးႁၢင်ႈၸိူင်ႉၼႆထႅင်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ၵႆႇၶႃႈပဵၼ်ၼၼ်ႉ မၼ်းပဵၼ်ဢၼ်ႁဝ်းၽိူမ်ႉၶႅပ်းႁၢင်ႈ တႃႇသုၼ်ႇတူဝ်ႁဝ်းၼေႃႈ၊ ႁဝ်းၶႂ်ႈဢဝ်ၶႅပ်းႁၢင်ႈသင်မႃးသႂ်ႇၵေႃႈလႆႈ။ ယဝ်ႉၶိုၼ်းၸၼ်မႃးတၢင်းၼႆႉၶႃႈၼေႃႈ၊ ၸၼ်မႃးၽင်ႇၼႆႉ။ ယွၼ်ႉဝႃႈၶႃႈမီးဝႆႉဢၼ်ၼႆႉ ၶႃႈၼဵၵ်းသႂ်ႇတူၺ်းၼၼ်ႉၼႃႇ ၶႃႈဢၼ်ၶႃႈတဵမ်ဝႆႉၶႃႈၼႃႇ။ ပေႃးဢမ်ႇပႆႇတဵမ်ၼႆ တဵၵ်းၶဝ်ႈတီႈၵႃႈၶႃႈပဵင်းၶႃႈၼေႃႈ။ မႃး ပေႃးႁဝ်းသႂ်ႇၶႅပ်းႁၢင်ႈႁဝ်းၼႆ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ ၸိူင်ႉၼႆပဵၼ်ၶႅပ်းႁၢင်ႈဢၼ်မီးဝႆႉၼႂ်းၼႆႉၶႃႈၼေႃႈ။ ႁဝ်းၶႂ်ႈလိူၵ်ႈၸိူင်ႉႁိုဝ် ႁဝ်းၶႂ်ႈၸိူင်ႉႁိုဝ်ၼႆၵေႃႈ လိူၵ်ႈႁႃသႂ်ႇလႆႈၶႃႈၼႃႇ။ ႁဝ်းၶႂ်ႈသႂ်ႇၸိူင်ႉႁိုဝ်ၼႆၶႃႈၼေႃႈ ယူႇတီႈႁဝ်းၶႃႈၼႃႇ။ ယူႇတီႈႁဝ်းၶႂ်ႈသႂ်ႇၶႃႈၼႃႇ။ လိူၵ်ႈၼမ်ၼႃႇၶႃႈ၊ လိူၵ်ႈတူၺ်း ၶဝ်ႈမႃးႁႃလိူၵ်ႈတူၺ်းၶႃႈၼေႃႈ။ သင်ဝႃႈဢမ်ႇပွင်ႇၸႂ်တီႈလႂ်ၼႆ တွင်ႈလၵ်ႉထၢမ်မႃးတီႈၼႂ်းၽဵတ်ႉသုၼ်ႇတူဝ်ၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈၼႃႇ၊ လွၵ်းလၢႆးလၢႆးပိုၼ်ႉလင် ၼႂ်း ၵူးၵိူဝ်ႇမႅပ်ႉ ၼႆၶႃႈၼေႃႈ၊ ၵူးၵိူဝ်ႇမႅပ်ႉ ၼႆၶႃႈၼေႃႈ။ မိူဝ်ႈၽွင်းႁဝ်းသွၼ်လိၵ်ႈၼၼ်ႉၼႃႇ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ၊ မႂ်ႇသုင်ၶႃႈ။